မိူင်းတႆးၼႆႉ ပဵၼ်မိူင်းဢၼ်ၼမ်ႉလိၼ်ႁိၼ်ၽႃ ၶိုၵ်ႉၶႅမ်ႉၸိုၼ်ႈသႂ်လႄႈ ၸၢဝ်းၶိူဝ်းၼႂ်းမိူင်းတႆး လႆႈပိုင်ႈယူႇပိုင်ႈၵိၼ်မႃး ၸဵမ်မိုၼ်ႇသိုၼ်းၵွၼ်ႇ ဢမ်ႇမီးၽေးရေႃးၵႃႇတၢင်းပဵၼ်သင်ႁၢဝ်ႈႁႅင်း။ ဝၢႆးသေမိူင်းတႆးထုၵ်ႇၽူႈၼမ်းသိုၵ်းမၢၼ်ႈ ၸႅၵ်ႇထႅၵ်ႇလၢႆပၢၼ်ယဝ်ႉၼၼ်ႉ ၼမ်ႉလိၼ်ႁိၼ်ၽႃဢၼ်ၸိုၼ်ႈသႂ်ၵေႃႈ ၺႃးယႃႉၺႃးတဝ် ၶုတ်းဢဝ်ၶူဝ်းငဝ်ႈတိုၼ်းၼႂ်းၼမ်ႉၼိူဝ်လိၼ် ဢမ်ႇၵိုတ်းဢမ်ႇယင်ႉ။ ထိုင်မိူဝ်ႈလဵဝ် ၸဝ်ႈငိုၼ်းသႃႇၶဝ် တိုၵ်ႉသိုပ်ႇၶႂ်ႈၶုတ်းၶႂ်ႈဢဝ်ယူႇၶိူဝ်းယဝ်ႉ ၵႃႈႁိုဝ်ၵႃႈပႆႇပေႃး။ ပွတ်းတၢင်းမိူင်းၽႅၵ်ႈ ၸိုင်ႈတႆးပွတ်းဢွၵ်ႇၼႆႉၵေႃႈ ၵူၼ်းမိူင်းယၢမ်ႈဢွၵ်ႇသဵင်မႃးလၢႆၵမ်း ဝႃႈၵၢၼ်ၶုတ်းၶမ်းၼႆႉ တုမ်ႉတိူဝ်ႉၵၢၼ်ၽုၵ်ႇသွမ်ႈၵူၼ်းပိုၼ်ႉတီႈ။ ၵူၺ်းၵႃႈ ၽူႈမီးပုၼ်ႈၽွၼ်းၶဝ် ဢမ်ႇၵႄႈလိတ်ႈသင်ပၼ်လႆႈ။ ၶၢဝ်းသိုၵ်းမၢၼ်ႈယိုတ်းမိူင်းထႅင်ႈ 2021 ၼႆႉသမ်ႉ ၸဝ်ႈငိုၼ်းသႃႇၶဝ် ယိင်ႈထၢင်ႇႁၢင်ႈလူင်းမိုဝ်းႁဵတ်း။ ၵူၼ်းမိူင်းၽႅၵ်ႈတႄႉ တုၵ်းယွၼ်းယႃႇႁႂ်ႈပၼ်ၵၢၼ်ၶုတ်းၶမ်းထႅင်ႈဝႃႈၼႆ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၶွမ်ႇပၼီႇၸိူဝ်းမႃးၶုတ်းၶမ်း ၼႂ်းၸႄႈဝဵင်းမိူင်းၽႅၵ်ႈ ၸိုင်ႈတႆးပွတ်းဢွၵ်ႇၼႆႉ ၸဵမ်မိူဝ်ႈ 2017 ၼၼ်ႉမႃးၵေႃႈ တိုၼ်းဢမ်ႇၸႂ်ႈၵူၼ်းပိုၼ်ႉတီႈ ဝႃႈၼၼ်သေတႃႉ မၢင်ၵေႃႉလႆႈၵိၼ်ၼမ်ႉမျၢတ်ႈၼမ်ႉတွၼ်းၸွမ်းသေ ဢၼ်ၵပ်းသိုပ်ႇပၼ် ဢၼ်ႁႃတိုဝ်ႉတၢင်းပၼ်တႄႉ ပဵၼ်ၸဝ်ႈငိုၼ်းသႃႇၼႂ်းပိုၼ်ႉတီႈၵူၺ်းၼႆ ၵူၼ်းမိူင်းၽႅၵ်ႈၵေႃႉၼိုင်ႈလၢတ်ႈၼင်ႇၼႆ။ ၼႂ်းၸႄႈဝဵင်းမိူင်းၽႅၵ်ႈၼႆႉ ၸဵမ်မိူဝ်ႈပၢၼ်လူင်ပွင်ၸိုင်ႈ တေႃႇဢွင်ႇသၢၼ်းသူႉၵျီႇၼမ်းၵေႃႈ တိုၼ်းပဵၼ်တီႈၶွၼ်ႈၶွမ်ႇပၼီႇၶႄႇလႄႈ ၶွမ်ႇပၼီႇတၢင်ႇၸိုင်ႈမိူင်း ၸိူဝ်းၶႂ်ႈၶုတ်းၶမ်း မႃးလဵပ်ႈႁဵၼ်း မႃးထတ်းထွင်တႃႇၶုတ်းၶမ်း။ မၢင်ၸိူဝ်းမႃးတႅၵ်ႈတူၺ်း မႃးလၢမ်းၶၢတ်ႈတူၺ်းသေပွၵ်ႈၵေႃႈမီး။ မၢင်ၸိူဝ်းၵေႃႈ တိုၼ်းတႅပ်းတတ်းဝႃႈ လူင်းတိုၼ်းၶုတ်းၵေႃႈမီး။ တေႃႈၼင်ႇ ၼႂ်းပီ 2017 2018 ပူၼ်ႉမႃးၼၼ်ႉၵေႃႈ ပႃႇတီႇသိူဝ်ၽိူၵ်ႇ SNDP ႁူမ်ႈပႃးတင်းၵူၼ်းဝၢၼ်ႈၵူၼ်းသူၼ် ႁႃလၢႆးတၢင်းတိုၵ်းသူၼ်း ႁႂ်ႈၵိုတ်းၵၢၼ်ၶုတ်းၶမ်းၸိူဝ်းၼႆႉ။ ၽွင်းၼၼ်ႉ ပဵၼ်ၶွမ်ႇပၼီႇဢၼ်လုၵ်ႉမႃးတၢင်းမိူင်းဢေႃးသတြေးလီးယႃး Asset Resource Asia Company Limited။ ၵူၼ်းမိူင်းၽႅၵ်ႈ ယၢမ်ႈယိုၼ်ႈလိၵ်ႈၸူးထိုင် ၸွမ်ၸိုင်ႈ ၽူႈၵိူဝ်းၵုမ်မိူင်းႁူမ်ႈတုမ် ၽူႈတႅၼ်းသၽႃးၵူၼ်းမိူင်းၽႅၵ်ႈလႄႈ ပႃးၸဵမ်ၽူႈၵွၼ်းၸႄႈဝဵင်းတႃႈၶီႈလဵၵ်း ၽူႈၵွၼ်းၸႄႈဝဵင်းမိူင်းၽႅၵ်ႈ ၾၢႆႇပႃႇမႆႉ ၾၢႆႇတႅၵ်ႈၼႃႈလိၼ် ၸိူဝ်းၼႆႉလူးၵွၼ်ႇ။ တေႃႈၼင်ႇပၢၼ်ပႃႇတီႇၼူၵ်ႉယုင်းယိုင်ႈယႂ်ႇ ယင်းၸတ်းၵၢၼ်သင်ဢမ်ႇလႆႈလီလီ။ ပေႃးမိူၼ်ပႃႇတီႇသၢင်ႇသီႈၼႆႉတႄႉ ၵူၼ်းမိူင်းၸွင်ႇတေၸၢင်ႈပိုင်ႈသင်ႁိုဝ်ၼႆ ပဵၼ်ၶေႃႈထၢမ်ၵူၼ်းမိူင်းဝႆႉယူႇ။ လွင်ႈၼႆႉ ၵူၼ်းမိူင်းၽႅၵ်ႈၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ ၵူၼ်း တႄႇဝႃႈ ၵူၼ်းမိူင်းၽႅၵ်ႈသမ်ႉ ၵူၼ်းမိူင်းပဵၼ်ၸိူင်ႉႁိုဝ်ၼႆ မၼ်းသမ်ႉပဵၼ်တႄႇဝႃႈ တပ်ႉသမ်ႉၼမ်လူးၼေႃႈ သိုၵ်းတႆးဢုပ်ႉၶျုပ်ႉလႆႈၼႆႉ သူဝႃႈ မၼ်းတေႁဵတ်းၸိူင်ႉႁိုဝ်ၼႆ ပေႃးလႄႈ ဢမ်ႇႁတ်းတၢင်ႇလိၵ်ႈ ဢမ်ႇႁတ်းသင်ၸိူင်ႉၼႆ ဢမ်ႇလႆႈ ႁဝ်းလူဝ်ႇႁတ်းႁဵတ်း ၼႆႉပဵၼ်ၸိူင်ႉၼၼ်။ ပေႃးလႆႈ ပေႃးတိူဝ်ႉၵူၼ်းဝၢၼ်ႈၵူၼ်းမိူင်းတႄႉတႄႉၼႆႉ ၵူၼ်းဝၢၼ်ႈၵူၼ်းမိူင်းၶဝ် တႄႉတႄႉၼႆႉ ၶဝ်ထူဝ်းလႅပ်ႈမႃးၼႃႇ ၶဝ်ၸူးၵၼ် သမႃႇၸိၵ်ႉၵၼ်ၼႆၵေႃႈယဝ်ႉၵေႃႈ ၶဝ်မႃးထူဝ်းလႅပ်ႈမႃးၼႆၵေႃႈ ၶဝ်တၢင်ႇၵေႃႈလႆႈဢႃႈ။ လွင်ႈယႃႉပႃႇထိူၼ်ႇ လွင်ႈယႃႉၶူဝ်းငဝ်ႈတိုၼ်း ၼႂ်းၼမ်ႉၼိူဝ်လိၼ်ၼႆႉ မိူဝ်ႈပၢၼ်ပူႇပၢၼ်မွၼ်ႇတႄႉ လႆႈၵူဝ်ၵူၼ်းၼွၵ်ႈမိူင်းၶဝ် မႃးယႃႉမႃးၵဝ်းၵူၺ်း။ ပၢၼ်မႂ်ႇၼႆႉသမ်ႉ လႆႈၵူဝ်ၶိုၼ်းၵူၼ်းၼႂ်းမိူင်းတႆးၶိုၼ်း။ ယွၼ်ႉဝႃႈပဵၼ်မူႇပဵၼ်ၸုမ်းၵူၼ်းမိူင်းတႆးၵူၺ်း ဢၼ်ၶိုၼ်းယႃႉၵဝ်း။ ၵူၼ်းၼႂ်းမိူင်းတႆးၼႆႉ ၸိူဝ်းမီးမီးလူၼ်ႉလိူဝ် ၸိူဝ်းၽၢၼ်ၽၢၼ်ၵိၼ်းႁႅင်းလႄႈ ႁဵတ်းႁႂ်ႈထၢၼ်ႈၵူၼ်းပိူင်ႈၵၼ်ငၢႆႈ။ ဢမ်ႇမီးၽႂ်ႁတ်းႁႄႉႁတ်းႁၢမ်ႈ ဢၼ်ႁဵတ်းၽိတ်းပၵ်းပိူင်။ ၽႂ်မီးငိုၼ်းၵေႃႈ မၼ်းပဵၼ်ၸဝ်ႈပဵၼ်ၶုၼ်မူတ်းၼႆ ၵူၼ်းမိူင်းၽႅၵ်ႈသိုပ်ႇလၢတ်ႈ။ ပေႃးတူၺ်းငဝ်းလၢႆးၼႂ်းပိုၼ်ႉတီႈမိူင်းၽႅၵ်ႈယၢမ်းလဵဝ် မီးၵူၼ်းၸႂ်ယႂ်ႇ ၸုမ်းယိပ်းၵွင်ႈၵၢင်ႇသေ ၶုတ်းၶမ်း ႁဵတ်းႁႃပၢႆးမၢၵ်ႈမီးသုၼ်ႇတူဝ် ႁႅင်းယႂ်ႇမႃး။ ၵၢၼ်ၶုတ်းၶမ်းဢၼ်ၶဝ်ႁဵတ်းယူႇတီႈဢိူင်ႇမိူင်းႁႆး ၸႄႈဝဵင်းမိူင်းၽႅၵ်ႈၼၼ်ႉ တုမ်ႉတိူဝ်ႉသူၼ်ႁႆႈၼႃးၵူၼ်းမိူင်းလႄႈ ၵူၼ်းမိူင်းႁႂ်ႈဢဝ်လိူင်ႈထိုင်တီႈဝႃႈၼႆ။ လုၵ်ႉဝဵင်းမိူင်းၽႅၵ်ႈၵႂႃႇဢိူင်ႇမိူင်းႁႆးၼႆႉ ႁိုင်မွၵ်ႈၶိုင်ႈၸူဝ်ႈမူင်း။ ၵမ်ႈၼမ်မီးဝၢၼ်ႈဢၼ်ၸၢဝ်းလႃးႁူႇယူႇႁူမ်ႈၵၼ်ယူႇလၢႆဝၢၼ်ႈ။ လူင်ပွင်ၸိုင်ႈပၢၼ်သိုပ်ႇပၢၼ်တႄႉ မၵ်းမၼ်ႈႁွင်ႉမႃးဝႃႈ ထုင်ႉသၼ်လွႆ တၢင်ႇပေႃႇတေႇတႃႉၼႆၵူၺ်း။ ဢမ်ႇႁၼ်ပူၵ်းပွင်သင်တႄႉတႄႉဝႃႈဝႃႈၼႆ ၵူၼ်းမိူင်းၽႅၵ်ႈလၢတ်ႈ။ မိူဝ်ႈလဵဝ်လိုဝ်းၵၼ်ဝႃႈ ၵူၼ်းဢၼ်လူင်းတိုၼ်းၶုတ်းၶမ်းၼႆႉ ပဵၼ်ႁူဝ်ၼႃႈၸုမ်းပျီႇတူႉၸိတ်ႉၼမ်ႉယုၼ်း ၸိုဝ်ႈတူႉတူႉ ႁိုဝ်ဢမ်ႇၼၼ် လိၼ်းၸႃႇၼီႇမၢင်ႇ လႄႈ ႁူဝ်ၼႃႈပျီႇတူႉၸိတ်ႉမိူင်းႁႆး ဢူးတိၼ်ႇၵူဝ်ႇ ၺႃးသိုၵ်းမၢၼ်ႈတီႉၺွပ်းၵုမ်းၶင်ဝႆႉ တီႈတိူင်းသိုၵ်းသၢမ်ၸဵင်ႇၶမ်း ၵဵင်းတုင်ဝႆႉ လူၺ်ႈတၢင်းၽိတ်းသိုဝ်ႉတီႈလိၼ်ၶုတ်းၶမ်း ဢၼ်ဢမ်ႇလႆႈၶႂၢင်ႉၼႆယူႇ။ ၾၢႆႇၼိုင်ႈၵေႃႈ ပွတ်းတၢင်းမိူင်းႁႆးၼႆႉ တူင်ႈႁႆႈၼႃးၵူၼ်းမိူင်း လူႉယွၼ်ႉၵၢၼ်ၶုတ်းၶမ်းၼမ်မႃး တုမ်ႉတိူဝ်ႉသိင်ႇဝႅတ်ႉလွမ်ႉမႃးႁႅင်းလႄႈ ၸူးၸႂ်ၵူၼ်းမိူင်းတႄႉ ႁႂ်ႈၵိုတ်းလွင်ႈၶုတ်းၶမ်း။ ဢၼ်တီႉၺွပ်းဝႆႉ ႁူဝ်ၼႃႈပျီႇတူႉၸိတ်ႉသွင်ၵေႃႉ ဢၼ်ဢွၼ်ၸုမ်းဢမ်ႇႁူႉၾၢႆႇမႃးၶုတ်းၶမ်းယူႇၼၼ်ႉၵေႃႈ ယႃႇပွႆႇလွတ်ႈ ႁႂ်ႈဢဝ်လိူင်ႈထိုင်တီႈၼႆ ၵူၼ်းပိုၼ်ႉတီႈတုၵ်းယွၼ်းဝႆႉၼင်ႇၼႆ။ ဢိင်ၼိူဝ်လွင်ႈႁူဝ်ၼႃႈပျီႇတူႉၸိတ်ႉသွင်ၵေႃႉ ၼႂ်းမိူင်းၽႅၵ်ႈၺႃးၺွပ်းၼႆႉ ၵူၼ်းမိူင်းၽႅၵ်ႈၵေႃႉၼိုင်ႈလၢတ်ႈၼႄဝႃႈ တႄႇဝႃႈၵေႃႈ ဢၼ်ပႆႇလဵဝ်ၼႆႉ ဢၼ်တိူဝ်ႉတီႈၼႂ်းဝၢၼ်ႈၼႂ်းမိူင်းၼႆႉ မၼ်းတေပဵၼ်ဢၼ်မိူင်းႁႄႉၼၼ်ႉ ဢၼ်မၢႆးႁႄႉဢၼ်ၼၼ်ႉ မၼ်းတိူဝ်ႉၵႂႃႇၵူႈတီႈ မၼ်းၸမ်ဝၢၼ်ႈၼႃႇ ထႅဝ်ၼၼ်ႉၼႃႇၼေႃႈ မၼ်းတေပဵၼ်ၸိူင်ႉၼၼ် လႄႈၸိုင် ဢၼ်ၵူၼ်းဝၢၼ်ႈၶဝ် ဢၼ်သိင်ႇတီႈလႄႈ ၶဝ်တၢင်ႇၶိုၼ်ႈၵႂႃႇၼၼ်ႉ။ သိုပ်ႇလၢတ်ႈဝႃႈ ၵွၼ်ႇၼႃႈၼၼ်ႉၵေႃႈ မီးၵူၼ်းမိူင်းၶႄႇ မႃးၶုတ်းၶမ်း ပွတ်းတၢင်းမိူင်းႁႆးၼၼ်ႉၼင်ႇၵဝ်ႇ ပဵၼ်တၢင်းလတ်းၵႂႃႇဝၢၼ်ႈပုင်ႇ။ ဝၢႆးၺႃးသင်ႇၵိုတ်းၵႂႃႇယဝ်ႉ ၸင်ႇမီးၸုမ်းပျီႇတူႉၸိတ်ႉၸိူဝ်းၼႆႉ မႃးတႄႇၶုတ်းထႅင်ႈဝႃႈၼႆ။ ဢိင်ၼိူဝ်ၵၢၼ်ၶုတ်းၶမ်းၶုတ်းႁႄႈ ၼႂ်းမိူင်းတႆးၼႆႉ ႁွင်ႈၵၢၼ်ဢၼ်ယူႇတႂ်ႈသိုၵ်းမၢၼ်ႈယိုတ်းမိူင်းတႄႉ ပႆႇဢွၵ်ႇသဵင်လၢတ်ႈပၼ်ၾၢင်ႉသင်တႅတ်ႈၼႅတ်ႈသေတႃႉ ပွတ်းတၢင်းၼႃႈလိၼ်သိုၵ်းဝႃႉၵုမ်းၵမ်တႄႉ ဢွၵ်ႇပိူင်ႁႄႉႁၢမ်ႈၵူၼ်းၶုတ်းၶမ်းဝႆႉလၢႆလွင်ႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 7 ပီ 2026 ၼႆႉ ႁွင်ႈၵၢၼ်ၾၢႆႇႁူင်းၸၢၵ်ႈလႄႈမိူင်ႁႄႈ သမ်ႇမုၼိတတုထႃႇၼ ဢၼ်ယူႇတႂ်ႈသိုၵ်းဝႃႉ UWSA ၸတ်းပၢင်ၵုမ်ဢုပ်ႇဢူဝ်းလွင်ႈၶုတ်းႁႄႈ လႄႈၶူဝ်းငဝ်ႈတိုၼ်း ပၼ်ၾၢင်ႉပႃးၸဝ်ႈပၢႆးမၢၵ်ႈမီးယူႇလၢႆလွင်ႈၼႆ ဝႃႉၼိဝ်းၸီးလႅၼ်း ႁၢႆးငၢၼ်းဝႆႉ။ သင်ဝႃႈတေၶုတ်းၶမ်းၼႂ်းၼႃႈတီႈသိုၵ်းဝႃႉၵုမ်းၵမ်ၼႆ ႁႂ်ႈၸွမ်းပၵ်းပိူင် သင်ၸႂ်ႉၶိူင်ႈလႄႈထၢတ်ႈတၢၵ်ႇၶုတ်းႁႄႈၶုတ်းၶမ်းၼၼ်ႉ ၸႂ်ႉၸွမ်းၶွပ်ႇၸွမ်းပိူင် ဢၼ်တတ်းမၵ်းဝႆႉၵူၺ်း ယႃႇႁႂ်ႈပူၼ်ႉတီႈ။ သင်တေပွႆႇမၢၵ်ႇယႃႉလွႆ ယႃႉလိၼ်ၸိူဝ်းၼႆႉ ႁႂ်ႈၸႂ်ႉၼႂ်းၶွပ်ႇၶဵတ်ႇဢၼ်တတ်းမၵ်းဝႆႉၵူၺ်း။ သင်တေတုမ်ႉတိူဝ်ႉၵူၼ်းမိူင်းလႄႈသိင်ႇဝႅတ်ႉလွမ်ႉၼႆ ႁႂ်ႈတူၺ်းၶိုၼ်းပၵ်းပိူင်ဢၼ်တမ်းဝၢင်းဝႆႉၼႆ ၸိူဝ်းၼႆႉပၼ်ၾၢင်ႉၼင်ႇၼႆ။ လွင်ႈၵၢၼ်ၶုတ်းၶမ်းၼႂ်းမိူင်းတႆးၼႆႉ သိုဝ်ႇၶၢဝ်ႇထႆး PBS တႄႉ ႁၢႆးငၢၼ်းဝႃႈ ပေႃးတူၺ်းတၢင်းလၢဝ်ထဵမ်သႅတ်ႉထလၢႆႉၸိုင် ၼႂ်းမိူင်းတႆးပွတ်းဢွၵ်ႇ ၸွမ်းလႅၼ်လိၼ်ထႆးၼႆႉ လႆႈႁၼ်ပိုၼ်ႉတီႈၶုတ်းၶမ်းယႂ်ႇလူင် ဢၼ်ၶုတ်းတၢင်းႁူၺ်ႈတၢင်းလွႆၼႆႉ ဢမ်ႇယွမ်း 20 တီႈ ပႆႇပႃးမိူင်ၶမ်းဢၼ်လဵၵ်ႉဢၼ်ၼွႆႉမၼ်း။ ပေႃးၼပ်ႉတူၺ်းဢၼ်ၸၢင်ႈႁၼ်လႆႈၼႆႉၵူၺ်း တၢင်းၵႂၢင်ႈတေမီးမွၵ်ႈ 1700 ႁႅၵ်ႉတႃႇပၢႆဝႃႈၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်း Facebook Page Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် copyright သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။